ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 7 2019 ၶၢဝ်းယၢမ်း 11 မူင်း ၼႂ်းၸိုင်ႈထႆးၼႆႉၶႃႈၼေႃႈ။ မႃးႁူပ်ႉၸူပ်း ၸွမ်းၶၢဝ်ႇ ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ တေမီးၶၢဝ်ႇ ၵၢၼ်ယၢၼ်မိူင်း တီႈၵဵင်းမႆႇၼႆၶႃႈၼေႃႈ လႆႈၶႃႈႁႅမ်ပေႃႈလဵင်ႉတၢႆၼႆၶႃႈၼေႃႈ။ မိူဝ်ႈဝၼ်းထီႉ 1 ၼေႃႈ ဝၼ်းထီႉ 1 လိူၼ်ထူၼ်ႈ 7 2019 ၶၢဝ်းယၢမ်း 18 ၼႃႇလီႇၵႃႇၼႆၼေႃႈ ၸဝ်ႈၼႃႈတီႈ လႆႈႁပ်ႉၸႅင်ႈ မီးၵူၼ်းၶႃႈၵၼ်တၢႆ တီႈဝၢၼ်ႈလဵၵ်ႉထီႉ 206 မူႇထီႉ 4 တမ်းပူၼ်းသျမ်းၽူး ဢမ်းၽိူဝ်းသႃလၽီး။ ၸဝ်ႈၼႃႈတီႈ လႆႈၶဝ်ႈၵႂႃႇတူၺ်းၼႂ်းႁိူၼ်းၼႆၶႃႈၼေႃႈ။ လင်ၼၼ်ႉ လႆႈႁၼ်ၵူၼ်းတၢႆ ၼွၼ်းၵမ်ႈၼႃႈ ၸူမ်ၵွင်လိူတ်ႈယူႇၼႆႉ တီႈလင် လႄႈ တီႈၶေႃး ၵူၼ်းတၢႆ မီးႁွႆးတႅင်း။ ႁိမ်းၼၼ်ႉ လႆႈႁၼ် သဵမ်ၼိုင်ႈဢၼ် လႄႈ မိတ်ႈယၢဝ်းၼိုင်ႈဢၼ်ၼႆၶႃႈၼေႃႈ။ ၵူၼ်းတၢႆ ၸိုဝ်ႈၼၢႆးသုၼ်ထွၼ်း လုင်းလွတ်ႈ ဢသၢၵ်ႈ 50 ပီ၊ ၵူၼ်းႁၢႆႉ ၸိုဝ်ႈၼၢႆးဢွင်ႇသၼ်း။ ၸဝ်ႈၼႃႈတီႈ ၺွပ်းလႆႈယဝ်ႉၼႆႉ လႆႈသွပ်ႇသူၼ်ႁူႉဝႃႈ ၵူၼ်းတၢႆပဵၼ်ၼၢႆးၸၢင်ႈ ၵူၼ်းႁၢႆႉသမ်ႉပဵၼ်လုၵ်ႈၸၢင်ႈမႃး။ လုၵ်ႈၸၢင်ႈမႃးယွၼ်းငိုၼ်းယဝ်ႉ လႆႈၽိတ်းၵၼ်သေ ၸၢႆးဢွင်ႇလႆႈၸႂ်လမ်သေ ဢဝ်သဵမ်လႄႈမိတ်ႈ ႁဵတ်းတီႈပေႃႈလဵင်ႉမၼ်း ပေႃးလႆႈတၢႆၵႂႃႇၼႆၶႃႈၼေႃႈ။ ဢေႃႈၶႃႈ လွင်ႈတၢင်းမၼ်းတႄႉၵေႃႈ လုၵ်ႈၸၢင်ႈမႃးယွၼ်းငိုၼ်းတီႈပေႃႈလဵင်ႉၼႆၶႃႈၼေႃႈ။ ပေႃႈလဵင်ႉဢမ်ႇၶႂ်ႈတေပႆႇပၼ်ငိုၼ်းၼႆၶႃႈၼေႃႈ။ လႄႈၵေႃႈ လႆႈၽိတ်းလႆႈထဵင်ၵၼ်ၼႆၶႃႈၼေႃႈ။ ၵေႃႈပဵၼ် လုၵ်ႈလဵင်ႉၵေႃႈ ၸႂ်လမ်သေၼေႃႈ ဢဝ်သဵမ်လႄႈၵေႃႈ ဢဝ်မိတ်ႈယၢဝ်းၶႃႈၼေႃႈ ႁဵတ်းႁႂ်ႈပေႃႈလဵင်ႉမၼ်း ပေႃးလႆႈတၢႆၵႂႃႇၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉတႄႉ မီးၵႃႈၼႆႉၵူၺ်းၶႃႈ။ မႂ်ႇသုင်ၶႃႈ။